ႁဵတ်းၼႆ ၵူၼ်းမိူင်းမိူဝ်ႈၸဝ်ႉၼႆႉ မၼ်းၼႄၵၢင်ၸႂ်လွင်ႈၼႆႉၵူၺ်း။ ၵမ်းၼႆႉ ၽိူဝ်ႇမၼ်းၼႄၵၢင်ၸႂ်လွင်ႈလၢႆးၼႆႉ ၵမ်းၼႆႉ လူင်ပွင်ၸိုင်ႈသမ်ႉပေႃးသမ်ႉယွမ်းၼႃႇ၊ လူင်ပွင်ၸိုင်ႈယွမ်းသေ သမ်ႉ